မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ယူႇတီႈမေႃလူၸိုဝ်ႈသဵင်ယႂ်ႇ တီႈၼႂ်းမိူင်းထႆးၶႃႈ ၵေႃႈလႆႈဢွၵ်ႇမႃးတၵ်ႉၼႄသေၵေႃႈ ပၼ်ၾၢင်ႉတေမီးယူႇ ပႅတ်ႇလွင်ႈၼႆၶႃႈဢေႃႈ။ ၼႂ်းပႅတ်ႇလွင်ႈၼၼ်ႉတႄႉၵေႃႈၼႆ ႁႂ်ႈၵူၼ်းဝၢၼ်ႈၵူၼ်းမိူင်းဢွၼ်ၵၼ်ၾၢင်ႉသတိ မၼ်းၸၢင်ႈပေႃႇပဵၼ်မႃးၼႆၶႃႈဝႃႈၼႃ။ ၶေႃႈထီႉၼိုင်ႈၼႆႉတႄႉၵေႃႈ ပဵၼ်လွင်ႈၵႃးမႅင်းၸလၢင်း။ မႅင်းၸလၢင်းၼႆႉ မၼ်းတေယၢဝ်းဝႆႉ ၸွင်ႇမႅၼ်ႈၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ၵႃးပၢတ်ႉဝႃႈ ၵႃးတီႈဢၼ်မၼ်းယၢဝ်းယၢဝ်းၸိူင်ႉၼႆၼႆၶႃႈၼႃ။ ဢၼ်ၼႆႉၵေႃႈ ၸၢင်ႈမီးပိူင်ပဵၼ် ၽေးၵိုင်ႉၵၢင်ႉဝႃႈသင်ဝႃႈၸိူင်ႉၼႆၼႆၶႃႈ။ ၶေႃႈထီႉသွင်ၼႆႉသမ်ႉၼႆ ပဵၼ်လွင်ႈၽေးသၽႃႇဝၶႃႈ၊ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆဢေႃႈ။ ထီႉသၢမ်ၼႆႉသမ်ႉၼႆ ပဵၼ်ၽေးလိၼ်မိူင်း မိူၼ်ၸိူင်ႉၼင်ႇ လိၼ်မိူင်းသၼ်ႇ လိၼ်မိူင်းယွတ်ႇလူမ်ႇ လိၼ်မိူင်းတႅၵ်ႇၸတ်ႉ တႂ်ႈလိၼ်ၼႆႉ မၼ်းမီးလွင်ႈယႅၵ်ႈလွင်ႈၽႄ မိူၼ်ၸိူင်ႉဝႃႈ လိၼ်မိူင်းတႅၵ်ႇၶႃႈ။ တႆးႁဝ်းတေႁွင်ႉဝႃႈ လိၼ်မိူင်းတႅၵ်ႇၼႆၼေႃႈ။ ဢမ်ႇၼၼ်ၵေႃႈ ၽႅၼ်ႇလိၼ်ဝႆ လႄႈၸိူဝ်းၼႆႉၶႃႈ။ ပေႃးဝႃႈမႃးၶေႃႈထီႉသၢမ်ၼႆႉၵေႃႈ ၽေးသၽႃႇဝ ၵဵဝ်ႇၵပ်းလူၺ်ႈလွင်ႈလိၼ်မိူင်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈထီႉသီႇသမ်ႉ ပဵၼ်ၵူၼ်းယွင်ႇၼႆၶႃႈဝႃႈ။ မၼ်းၸၢင်ႈမီးၵူၼ်းယွင်ႇ မိူၼ်ၸိူင်ႉဝႃႈ ယူႇယူႇၵေႃႈႁဵတ်းတီႈပိူၼ်ႈ ယိုဝ်းတီႈပိူၼ်ႈ ဢမ်ႇႁူႉၸၵ်းၵၼ်ၵေႃႈႁဵတ်းတီႈၵၼ် ၵူၼ်းတီႈဢမ်ႇၵုမ်းထိင်းသတိတူဝ်ၸဝ်ႈၵဝ်ႇလႆႈ ၵူၼ်းယွင်ႇၵူၼ်းမႃႈၼႆဢေႃႈ။ ၼႂ်းၶေႃႈထီႉသီႇၼႆႉ တေလႆႈဝႃႈ ၽေးၵူၼ်းယွင်ႇၵူၼ်းမႃႈၸိူင်ႉၼႆၶႃႈ။ ၶေႃႈထီႉႁႃႈၼႆႉသမ်ႉၼႆ ႁႂ်ႈလႆႈၾၢင်ႉၽေးၵူၼ်းၼွၵ်ႈမိူင်းၼႆၶႃႈဝႃႈ။ မိူၼ်ၸိူင်ႉၵူၼ်းၼွၵ်ႈမိူင်းမၢင်ၸိူဝ်းၼႆႉ ႁဵတ်းဢသင်ပဵၼ်ၵူၼ်းဢႅဝ်ႇလႄႇသေၵေႃႈ ၶဝ်ႈမႃးၸိူင်ႉၼႆၶႃႈၼႃၼေႃႈ။ ဢမ်ႇသင်ထုၵ်ႇမၢင်ၵေႃႉမၢင်ၵူၼ်းၼႆႉ ၸၢင်ႈပၼ်ၽေးလႆႈ။ ၶေႃႈထီႉႁူၵ်းၼႆႉသမ်ႉၼႆ ပဵၼ်လွင်ႈၵူၼ်းၸိုဝ်ႈသဵင်ယႂ်ႇၶဝ်ၼႆႉ ၸၢင်ႈတူၵ်းၵိၼ်းတူၵ်းၽၢၼ်ၼႆၼေႃႈ။ ၵူၼ်းမီးၸိုဝ်ႈမီးသဵင် မိူၼ်ၸိူင်ႉၼင်ႇ ၵူၼ်းလဵၼ်ႈၸိူင်း ၸၢႆးၸိူင်းၼၢင်းၸိူင်းၶဝ်ၸိူဝ်းၼႆႉ မၢင်ၸိူဝ်းၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် မီးလွင်ႈတၢင်းယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်း လႄႈၸိူဝ်းၼႆႉ ၸၢင်ႈပေႃႇမီးမႃး။ ၶေႃႈထီႉၸဵတ်း လွင်ႈႁိူၼ်းတိုၵ်း ဢၼ်ၸၢင်ႈပဵၼ်ၽေး မိူၼ်ၸိူင်ႉၼင်ႇဝႃႈ ႁိူၼ်းတိုၵ်း ၵူၼ်ႇပင်းႁႃႉ ယွတ်ႇလူမ်ႇၵႂႃႇႁႃႉ လႄႈၸိူဝ်းၼႆႉ။ ၶေႃႈထီႉပႅတ်ႇသမ်ႉ ပဵၼ်လွင်ႈၶၼ်ၽၵ်းယိူဝ်ႈၼၢင်းၶဵဝ် ၵႃႈၼႆဝႃႈၼႃ ငဝ်းလၢႆးပၢႆးမၢၵ်ႈမီး ဢမ်ႇပေႃးလီ မိူၼ်ၸိူင်ႉၼင်ႇဝႃႈ ၶူဝ်းသူၼ်ၶူဝ်းႁိူၵ်ႈ ဢၼ်ၽုၵ်ႇဝႆႉၸိူဝ်းၼႆႉၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ၶႂ်ႈဝႃႈၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ ပႅတ်ႇလွင်ႈ ဢၼ်ၸၢင်ႈၵိူတ်ႇၶိုၼ်ႈပဵၼ်ၼႂ်းပီၼႆႉ ၼႆဝႃႈၼေႃႈ။ ၵေႃႈႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၾၢင်ႉၼႆၶႃႈ။ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၶႃႈၼႃ ပီႈၼွင်ႉႁဝ်းၶႃႈ။ ပဵၼ်မေႃလူၶဝ် ပိူၼ်ႈတၵ်ႉၼၢႆဝႆႉလႄႈ ပိူၼ်ႈပၼ်ၾၢင်ႉတိူၼ်းဝႆႉၸိူင်ႉၼၼ်ၵူၺ်းၼႆၶႃႈ။ တေပဵၼ်မႃးႁႃႉ ဢမ်ႇပဵၼ်မႃးႁႃႉၼႆၼၼ်ႉတႄႉ ၽႂ်ၵေႃႈဢမ်ႇႁူႉၶႃႈၼေႃႈ။ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇၼႆၶႃႈ။ မေႃပလၢႆး ၽလၢႆးၵၶျိပ်ႉၼႆႉ ပဵၼ်မေႃလူ ဢၼ်ၸိုဝ်ႈသဵင်ယႂ်ႇ တီႈၼႂ်းမိူင်းထႆးၼေႃႈ။ တၵ်ႉၼၢႆ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၽေးသၽႃႇဝ ၵူႈလွင်ႈလွင်ႈ လႄႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ဝီႇဝေႇ သတႄႇသျိၼ်ႇ တၢင်ႇဝႆႉၶႃႈ။ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ဢေႇတ်ႉၼႆၶႃႈ။ ဢၼ်ၼႆႉမိူဝ်ႈတႄႇမၼ်းၵေႃႈဝူၼ်ႉဝႃႈ ဢမ်ႇပေႃးပဵၼ်လွင်ႈယႂ်ႇၼႆၵူၺ်းၵႃႈၼႃႇ။ တူၺ်းၵႂႃႇတူၺ်းမႃးတႄႉ လႅပ်ႈငဝ်းလၢႆးမၼ်းဢမ်ႇပေႃးၶႂ်ႈယူဝ်းယူဝ်းယဝ်ႉၼႆၶႃႈ ပီႈၼွင်ႉႁဝ်း။ ၼႂ်းပီ 2026 ၼႆႉၵူၺ်း တီႈၼႂ်းမိူင်းထႆးၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် HIV ၼႆၶႃႈၼႃႇ 500,000 ပၢႆၶႃႈ။ သၢႆငၢႆငဝ်းလၢႆးၸိူဝ်ႉမႅင်း HIV ပီ 69 ဢမ်ႇၼၼ် ပီ 2026 တီႈၼႂ်းမိူင်းထႆးၼႆႉ ပဵၼ်တွၼ်ႈတီႈဢၼ်လီမႆႈဢူၵ်းမႆႈၸႂ်ယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသဵၼ်ႈသၢႆမၢႆတူဝ်တၢင်းမိူင်းၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈၵၼ် မူတ်းမူတ်း ပေႃးဝႃႈၼႆၸိုင်ၼႆ ပဵၼ်ၵႂႃႇ 557,993 ၵေႃႉ။ ၼႂ်း 13 ၸႄႈတွၼ်ႈၼႆႉ မီးၵူၼ်းပဵၼ်ၼမ် ဢၢၼ်ႇႁူဝ်မိုၼ်ႇမၼ်း ႁဵတ်းၼႆဢေႃႈ။ မိူၼ်ၼင်ႇတီႈမိူင်းၵွၵ်ႇ ၵုင်းထဵပ်ႈၼႆႉၶႃႈၼႃႇ မီးၵူၼ်းတိတ်းၸပ်းၸိူဝ်ႉမႅင်းၼႆႉ ၼမ်ထိုင် 88,535 တေလႆႈဝႃႈပဵၼ်ဝႆႉမၢႆၼိုင်ႈ။ ၵူၼ်းတီႈဢၼ်တိတ်းၸပ်းၼမ်တႄႉၵေႃႈ ပဵၼ်သႅၼ်းၵူၼ်းၼုမ်ႇ ဢႃႇယု 15 ထိုင် 24 ပီ။ လွင်ႈတၢင်းတီႈဢၼ်ႁဵတ်းႁႂ်ႈတိတ်းၸပ်းတႄႉၵေႃႈၼႆ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဝႆႉမဝ်မၢင် ဢမ်ႇႁႄႉၵင်ႈ ၼႆၸိူဝ်းၼႆႉၼႆဢေႃႈ။ လိူဝ်သေၼၼ်ႉ တၢင်းၾၢႆႇပၢႆးယူႇလီၵေႃႈလႆႈဢွၵ်ႇမႃးလၢတ်ႈပႃး လွင်ႈတီႈဝဵင်းၵဵင်းမႂ်ႇၶႃႈၼေႃႈ ႁူပ်ႉထူပ်းႁၼ်ၵူၼ်းတိတ်းၸပ်းၽတ်းၽဵင်ႇ 1 ဝၼ်းၼႆႉ တေမီးယူႇမွၵ်ႈသွင်ၵေႃႉ။ ၼေႃႈ လိူဝ်သေဝႃႈ တၢင်းပဵၼ်ဢေႇတ်ႉသ် ဝႃႈႁၢင်ႈဝႃႈၸိူင်ႉၼႆ HIV ယဝ်ႉၶႃႈ ယင်းမီးပႃးထႅင်ႈ ယေႃးၵႃႇတၢင်းပဵၼ် ဢၼ်ၸပ်းၵၼ်လူၺ်ႈ တၢင်းလွင်ႈႁူမ်ႈၵႃႇမ မိူၼ်ၸိူင်ႉၼင်ႇ သိၾီႇလိတ်ႉ ၼွင်ၼႆး လႄႈၸိူင်ႉၼႆၵေႃႈ ၼမ်မႃးမိူၼ်ၵၼ်ၼႆဢေႃႈ။ ႁဝ်းမႃးတူၺ်းၶႃႈၼေႃႈ လွင်ႈတိတ်းၸပ်းၸိူဝ်ႉမႅင်းၼႆႉ မၼ်းသမ်ႉပဵၼ်ႁိုဝ်ၽွင်ႈၼႆ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈၼႆ မၼ်းပဵၼ်ၸိူဝ်ႉမႅင်းၶႃႈၼေႃႈ။ ပေႃးဝႃႈတိတ်းၸပ်းယဝ်ႉၼႆ ၼႂ်းၶၢဝ်းတၢင်း 2 ထိုင် 4 ဝူင်ႈၼႆႉၼႃ ဝႆႇရတ်ႉဢၼ်ၼႆႉ မၼ်းတေၽႄႈၵႂႃႇ မၼ်းတေၽႄႈဝႆး လႄႈ မၼ်းတေၸၢင်ႈတိတ်းၸပ်းတေႃႇပိူၼ်ႈလႆႈငၢႆႈတီႈသုတ်းၼႆၶႃႈ။ ဢၼ်ၼႆႉတႄႉ မၼ်းတေတိတ်းၸပ်းၵၼ်တင်း မၼ်းၵေႃႈဢမ်ႇၸပ်းၵၼ်ငၢႆႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းတီႈဢၼ်ၵႆႉၵႂႃႇၼွၼ်းၸွမ်းပိူၼ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ၵႆႉလၢႆႈၵူႈၼွၼ်း ႁဵတ်းၸိူင်ႉၼႆၼေႃႈ။ ဢေႃႈ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ၸိူဝ်ႉမႅင်းၼၼ်ႉ မၼ်းတေႁဵတ်းႁၢႆႉႁႅင်းၵမ်ႉထၢၼ်ႈတူဝ် သႄႇလ် CD4 ၼႆႉ တေလူတ်းယွမ်းလူင်းၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၵေႃႈတေပဵၼ်ဢေႇတ်ႉသ် ပိူၼ်ႈႁွင်ႉဝႃႈ ဢေႇတ်ႉသ်ၼႆႉ AIDS ၼၼ်ႉၼႃ ပဵၼ်ၶၼ်ႈတွၼ်ႈတီႈႁၢဝ်ႈႁႅင်းတီႈသုတ်းၶႃႈ။ တေႁဵတ်းႁႂ်ႈတူဝ်ၼႆႉၼႃ တူဝ်ၶိင်းၼႆႉ ဢူၼ်ႈဢူၼ်ႈဢွၼ်ႇဢွၼ်ႇ သေၵေႃႈ မီးတိုဝ်ႉတၢင်းတီႈ ယေႃးၵႃႇတၢင်းပဵၼ် တၢင်ႇၸိူဝ်ႉတၢင်ႇပိူင်ၼႆႉ ၶဝ်ႈမႃး ႁဵတ်းၼႆဢေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈႁႅင်းၵမ်ႉထၢၼ်ႈတူဝ်ဢေႇယဝ်ႉၵေႃႈ တႃႇတေတိတ်းၸပ်းၸိူဝ်ႉမႅင်းတၢင်းပဵၼ်တၢင်ႇမဵဝ်းၼႆႉၵေႃႈ မၼ်းၵေႃႈငၢႆႈၸိူင်ႉၼႆ။ တေႃႇထိုင်မိူဝ်ႈလဵဝ် ပီ 2026 ၼႆႉၶႃႈၼႃ ယင်းဢမ်ႇပႆႇမီးလွၵ်းလၢႆးယူတ်းယႃႁႂ်ႈမၼ်းႁၢႆၶၢတ်ႇ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ပဵၼ်ယဝ်ႉၼၼ်ႉ ၸၢင်ႈၸႂ်ႉတိုဝ်းၽဝၸၢတ်ႈပၢၼ်လႆႈၼင်ႇပၵတိ။ ၵူၺ်းၵႃႈဝႃႈ တေလႆႈၶဝ်ႈႁႃမေႃယႃၶဝ်ႁေၵေႃႈ ဢဝ်ယႃႁႄႉၸိူဝ်ႉမႅင်းၼႆႉ မႃးၵိၼ် ပိူဝ်ႈတႃႇတဵၵ်းဝႆႉၸိူဝ်ႉမၼ်းၶႃႈၼေႃႈ ၼင်ႇႁိုဝ်မၼ်းတေဢမ်ႇၽႄႈႁႅင်းၵႂႃႇတိၵ်းတိၵ်းဢႃႈ။ ႁေၵေႃႈ ႁဵတ်းႁႂ်ႈႁႅင်းၵမ်ႉထၢၼ်ႈတူဝ်လီ ႁဵတ်းၼႆၶႃႈဢေႃႈ။ တေလႆႈၵိၼ်ယႃတေႃႇၸူဝ်ႈၼႆၶႃႈ ဝႃႈလႆႈၼႃ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ပၼ်ၾၢင်ႉဝႃႈ ယႃႇပေဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈၼႆႉ ႁႂ်ႈလႆႈသတိၼမ်ၼမ်ၼေႃႈ။ မိူဝ်ႈဝႃႈတေၵႂႃႇယူႇၸွမ်းၽႂ် ၼွၼ်းၸွမ်းၽႂ်ဝႃႈၼႆၵေႃႈ ႁႂ်ႈဢွၼ်ၵၼ်သႂ်ႇထူင် ဢွၼ်ၵၼ်ႁႄႉၵင်ႈ မေႃယႃၶဝ်တႄႉၵေႃႈ ၼႄႉၼမ်းဝႆႉၸိူင်ႉၼၼ်ၼႆၶႃႈဢေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ယႃႇပေပေႃးဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ လွင်ႈတီႈဢၼ်တီႈတေၸၢင်ႈတိတ်းၸပ်းဝႃႈၼႆ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ဝႃႈတီႈဝဵင်းလႂ်ၽွင်ႈ တီႈဢၼ်ၸပ်းၼမ်ၼႃႇၼႆႉ ၵႃႈႁိုဝ်ၼႆၶႃႈၼႃႇ။ ၶႃႈလႆႈႁၢင်ႈႁႅၼ်းမႃးပႃး ၶေႃႈမုၼ်းမၼ်းယူႇၶႃႈဢေႃႈ။ တီႈမိူင်းၵွၵ်ႇ ၵုင်းထဵပ်ႈၼႆႉ 88,535၊ တီႈၶျူၼ်းပူႇရီႇ ၽတ်ႉထယႃးၼႆႉၼႃႇ 31,072၊ တီႈသမုတ်ႉပရႃႇၵၢၼ်ႇၼႆႉ 16,537၊ ၼူၼ်းထပူႇရီႇၼႆႉ 16,277၊ ပထုမ်ထႃႇၼီႇ 14,385၊ ရယွင်း 11,011 ၵေႃႉ၊ ၼၶွၼ်းရၢတ်ႉၸသီႇမႃး 17,196 ၵေႃႉ၊ ၶွၼ်ၵႅၼ်ႇ 15,876 ၵေႃႉ၊ ဢုတွၼ်းထႃႇၼီႇ 12,073 ၵေႃႉ၊ ဢုပူၼ်းရၢတ်ႉၸထႃႇၼီႇ 10,314 ၵေႃႉ၊ တီႈဝဵင်းၵဵင်းမႂ်ႇသမ်ႉ 23,949၊ ၵဵင်းႁၢႆး 17,524၊ သူင်ၶလႃမီး 10,644 ၵေႃႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈဢေႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈလီတူၵ်းဢူၵ်းတူၵ်းၸႂ်မိူၼ်ၵၼ်ၼႆၶႃႈၼေႃႈ။ သေယဝ်ႉၵေႃႈ ဝႆႉမဝ်မၢင်ၵေႃႈဢမ်ႇလႆႈၼႆၶႃႈၼေႃႈ။ ၽႂ်လႂ်တီႈမီးလုၵ်ႈလၢၼ် လုၵ်ႈလၢင်း ဢမ်ႇၼၼ်ၵေႃႈ တူဝ်ၸဝ်ႈၵဝ်ႇလႄႈ ၸိူင်ႉၼႆၶႃႈၼေႃႈ ၵေႃႈၾၢင်ႉသတိၵၼ် ႁင်းၽႂ်ႁင်းမၼ်း။ ဢၼ်လီၵူဝ်မၼ်းၼႆႉတႄႉၵေႃႈ မၼ်းဢမ်ႇၸၢင်ႈယႃႁႂ်ႈမၼ်းၶၢတ်ႇလႆႈၼေႃႈ သမ်ႉတေလႆႈၵိၼ်ယႃၵေႃႈ ၵႂႃႇတေႃႇၸူဝ်ႈႁဵတ်းၼႆၼေႃႈ ပီႈၼွင်ႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၶႃႈၼႃႇ မၼ်းတိတ်းၵၼ်လႆႈၸိူင်ႉႁိုဝ်ၼႆၼေႃႈ။ ဢၼ်ၸွမ်းၼင်ႇတီႈႁူႉတႄႉ မၼ်းတေမႃးလူၺ်ႈၼမ်ႉဢၼ်ၼႆႉ ၼမ်ႉ ၵမ်းၶႃႈၼႃႇ ၵမ်းၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၼိုင်ႈၼႆၶႃႈဢေႃႈ။ ၸိူဝ်ႉမႅင်းဢၼ်ၼႆႉ မၼ်းတိတ်းၸပ်းၵၼ်လႆႈၸိူင်ႉႁိုဝ်ၼႆၶႃႈၼေႃႈ ၵေႃႈတေယွၼ်းမႃးဢၢၼ်ႇၼႄပၼ်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ လွင်ႈတၢင်းလၢႆးႁူဝ်ယွၼ်းယၢမ်းမၼ်းတႄႉၵေႃႈ ပေႃးႁဵတ်းဝၼ်းဝၼ်း တေဢွၼ်ၵၼ်မႃးလဵပ်ႈႁဵၼ်းထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ၶႂ်ႈယွၼ်းမႃးပိုၼ်ၽႄႈဝႃႈ မိူဝ်ႈလဵဝ်ၼႆႉ ၸိူဝ်ႉမႅင်းတၢင်းပဵၼ် HIV ဢၼ်ဝႃႈၼႆႉ မၼ်းၽႄႈႁႅင်းဝႆႉၶႃႈဢေႃႈၼႆၶႃႈၼႃႇ။ ဢၼ်တီႈမၼ်းၸၢင်ႈတိတ်းၸပ်းၵၼ်လႆႈတႄႉၵေႃႈ ၶေႃႈထီႉၼိုင်ႈၼႆႉ ပဵၼ်လွင်ႈၵႂႃႇၼွၼ်းၸွမ်းပိူၼ်ႈၼႃႇၶႃႈ လွင်ႈႁူမ်ႈၵႃႇမၵၼ်လူၺ်ႈတီႈဢမ်ႇႁႄႉၵင်ႈၼႆၶႃႈဢေႃႈ။ ဢၼ်ၼႆႉယဝ်ႉၼႆၶႃႈဝႃႈၼႃႇ ပဵၼ်သဵၼ်ႈတၢင်းတီႈဢၼ်ႁူပ်ႉထူပ်းႁၼ်ၼမ်ၼႃႇ ႁဵတ်းၼႆၶႃႈဢေႃႈၼႃႇ ႁူပ်ႉထူပ်းႁၼ်ၼမ်ၼႃႇဝႃႈ ဢၼ်တိတ်းၸပ်းၵၼ်လူၺ်ႈလွင်ႈတၢင်းၸိူဝ်းၼႆႉၼႆၶႃႈၼႃႇ။ ဢၼ်ၵႂႃႇယူႇၵႂႃႇၼွၼ်းၸွမ်းပိူၼ်ႈၶႃႈၼေႃႈ ဢမ်ႇဝႃႈတေပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် တၢင်းသူပ်းတၢင်းႁၢင်ႈ ႁဵတ်းၸိူင်ႉၼႆၼေႃႈ လူၺ်ႈတီႈဢမ်ႇႁႄႉၵင်ႈႁဵတ်းၼႆ ပေႃးဝႃႈၵႂႃႇယူႇၵႂႃႇၼွၼ်းၸွမ်းၵူၼ်းတီႈဢၼ်မီးၸိူဝ်ႉမႅင်းဝႃႈသင်ဝႃႈၸိူင်ႉၼႆ မၼ်းၵေႃႈၸၢင်ႈတိတ်းၸပ်းလႆႈငၢႆႈၼႆၶႃႈ။ ဢၼ်ၼႆႉပဵၼ်တွၼ်ႈထီႉၼိုင်ႈ။ ထီႉသွင်ၼႆႉသမ်ႉၼႆ လွင်ႈၸႂ်ႉၶဵမ်လႄႈ ၶိူင်ႈၸႂ်ႉၶူဝ်းတိုဝ်းႁူမ်ႈၵၼ် မိူၼ်ၸိူင်ႉၼင်ႇ တေၵႂႃႇသိတ်ႇယႃႈသမ်ႇယႃ ၵႂႃႇသၵ်းၵႂႃႇႁၢင်ႈ ၵူႈလွင်ႈလွင်ႈဝႃႈၶႃႈ တီႈၸႂ်ႉၶဵမ်ၼႆႉၵေႃႈ ၸၢင်ႈႁဵတ်းႁႂ်ႈတိတ်းၸပ်းလႆႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ မေႃယႃၶဝ်ၼႆႉ ပိူၼ်ႈတေလၢႆႈၶဵမ်ဝႆႉတီႈၶႃႈၼေႃႈ ပေႃးဝႃႈတေသမ်ႇၶဵမ်လႄႈ ၸိူင်ႉၼႆၼႆႉၼႃႇ။ ၶေႃႈထီႉသၢမ်ၼႆႉသမ်ႉ တိတ်းၸပ်းၵၼ်လႆႈတင်းမႄႈသူႇလုၵ်ႈၼႆၶႃႈဢေႃႈ။ မႄႈတီႈဢၼ်မီးၸိူဝ်ႉမႅင်းဝႆႉၼၼ်ႉၵေႃႈ ၸၢင်ႈသူႇၸူးလုၵ်ႈတူဝ်ၸဝ်ႈၵဝ်ႇလႆႈၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ပၼ်ၼူမ်းလုၵ်ႈ ပၼ်လုၵ်ႈၵိၼ်ၼူမ်း ႁဵတ်းၸိူင်ႉၼႆၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ဢမ်ႇလႆႈႁပ်ႉယႃႈႁႄႉၵင်ႈဝႆႉႁဵတ်းၼႆ။ ပေႃးဝႃႈႁဝ်းမႃးတူၺ်းၶေႃႈထီႉသၢမ်ၼႆႉ မႄႈမၢင်ၵေႃႉၼႆႉ ပေႃးၶဝ်ႁူႉတူဝ်ဝႃႈ ၶဝ်မီးဝႆႉၸိူဝ်ႉမႅင်းၶႃႈၼေႃႈ မိူဝ်ႈဝႃႈတေပႃးတွင်ႉၼႆ ၶဝ်ၵေႃႈၵႂႃႇၵိုၵ်းၵုမ်ႇတင်းမေႃယႃၶဝ် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ ၸၢင်ႈတိတ်းၸပ်းၵၼ်လႆႈ မိူဝ်ႈဝႃႈၵႂႃႇတိူဝ်ႉႁႂ်ႈလိူတ်ႈ ဢမ်ႇၼၼ်ၵေႃႈ ၼမ်ႉ ၶွင်ၵူၼ်းတီႈဢၼ်မီးၸိူဝ်ႉမႅင်းၼၼ်ႉ ႁဵတ်းၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ တီႈႁွႆးၸဵပ်း တီႈၽိဝ်ၼိူဝ်ႉၽိဝ်ၼင် ပေႃးဝႃႈၵႂႃႇတိူဝ်ႉ ႁဵတ်းၸိူင်ႉၼႆ ၼမ်ႉငၢၼ်ဝႃႈ ၼမ်ႉဢၼ်တီႈမၼ်းလုၵ်ႉမႃးၼႂ်းတူဝ်ၼႂ်းၶိင်းလႄႈ ၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းတီႈဢၼ်မီးဝႆႉၸိူဝ်ႉမႅင်းၼၼ်ႉ ၶဝ်မီးႁွႆးၸဵပ်းၼေႃႈ မီးႁွႆးၸဵပ်း မီးၼမ်ႉလႅင်လႆဢွၵ်ႇမႃးႁႃႉသင်ႁႃႉၼႆ။ ၵမ်းၼႆႉ မိူဝ်ႈႁဝ်းၵေႃႈ ႁႂ်ႈမီးႁွႆးၸဵပ်းယူႇဢိတ်းၼိုင်ႈ ယၢမ်းမိတ်ႈဝၢတ်ႇဢိတ်းၼႆ ႁဝ်းၵေႃႈတိူဝ်ႉၼႆ ဢၼ်ၼႆႉၵေႃႈ မၼ်းၵေႃႈၸၢင်ႈၸပ်းလႆႈၼၼ်ႉၶႃႈၼႃႇၼေႃႈ။ ၵႂႃႇတိူဝ်ႉတီႈႁွႆးၸဵပ်းၶဝ် တူဝ်ႁဝ်းၵေႃႈမီးႁွႆးၸဵပ်း တူဝ်ၶဝ်ၵေႃႈမီးႁွႆးၸဵပ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃး လွင်ႈဢၼ်ၸႂ်ႉမိတ်ႈထႃႈႁူဝ်ၼူတ်ႇဝႃႈ ဢၼ်ၵိမ်းႁႆးဝႃႈ ဢၼ်ၵူႈသမ်ႇသဵၼ်ႈပိူင်ၶႃႈၼေႃႈ တီႈဢၼ်မၼ်းတေတိုဝ်ႉၼိူဝ်ႉတိုဝ်ႉၼင်ၼႆႉ ပေႃးပဵၼ်လႆႈတႄႉၵေႃႈ ႁႂ်ႈလႆႈသတိၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ဢမ်ႇၵႂႃႇၸႂ်ႉတိုဝ်းၶွင်ၸိူဝ်းၼႆႉႁူမ်ႈပိူၼ်ႈၵေႃႈ တေတိူဝ်းလွတ်ႈၽေးယူႇ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မၢင်ၵေႃႉၼႆႉ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉယဝ်ႉၼႆၵေႃႈ တေတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ပေႃးၼၼ်ၼႆ ႁဝ်းၵေႃႈဢမ်ႇႁတ်းလဵၼ်ႈ ႁဵတ်းၵေႃႉၵူၼ်းဢၼ်မီးၸိူဝ်ႉမႅင်းမၼ်းယဝ်ႉဢေႃႈ လႄႈႁဵတ်းၸိူင်ႉၼႆၼေႃႈ။ ဢၼ်တႄႉမၼ်းၼႆႉ ၸိူဝ်ႉမႅင်းၼႆႉ မၼ်းၵေႃႈဢမ်ႇၸႂ်ႈလႆႈဝႃႈတိတ်းၸပ်းၵၼ်ငၢႆႈၼႃႇ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းၶႃႈၵႂႃႇတိူဝ်ႉၼိူဝ်ႉတိူဝ်ႉၼင် ၵႂႃႇၵွတ်ႇၵၼ် ၵႂႃႇယိပ်းမိုဝ်းၵၼ် ဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈဢမ်ႇၸပ်းၼေႃႈ ပေႃးဝႃႈဢမ်ႇမီးႁွႆးၸဵပ်းႁွႆးယဵၼ်းၸိူင်ႉၼႆဢေႃႈ။ ယဝ်ႉထီႉသွင်ၶႃႈ ၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်ႁူမ်ႈၵၼ် မိူၼ်ၸိူင်ႉၼင်ႇဝႃႈ ၸႂ်ႉႁွင်ႈၼမ်ႉႁူမ်ႈၵၼ် ဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈဢမ်ႇၸပ်းၵၼ်လႆႈၼင်ႇၵဝ်ႇဝႃႈ။ ၶေႃႈထီႉသၢမ် ၵိၼ်ၶဝ်ႈၸွမ်းၵၼ်ၼေႃႈ ၵိၼ်ၼမ်ႉၸွမ်းၵၼ် ၸႂ်ႉၸေႃႉႁူမ်ႈၵၼ် လႄႈၸိူင်ႉၼႆ။ ထႅင်ႈဢၼ်ၼိုင်ႈၼႆႉၵေႃႈ ဢႆ ၸၢမ် ဢမ်ႇၼၼ်ၵေႃႈ ထူၺ်ႈၸႂ် မိူၼ်ၸိူင်ႉဝႃႈ ယူႇၸမ်ၵၼ် ထူၺ်ႈၸႂ်ႁွင်ႈလဵဝ်ၵၼ် လႄႈၸိူင်ႉၼႆၵေႃႈ ဢမ်ႇၸပ်းၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ယုင်း ဢမ်ႇၼၼ်ၵေႃႈ မႅင်းၶူပ်း လႄႈၸိူင်ႉၼႆ။ မႃးထႅင်ႈၶႃႈ ၼမ်ႉလၢႆး ၼမ်ႉႁိူဝ်ႇ ၼမ်ႉတႃ လႄႈၸိူင်ႉၼႆၵေႃႈ မၼ်းၵေႃႈဢမ်ႇၸၢင်ႈၸပ်းၵၼ်လႆႈငၢႆႈ ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်ယူႇႁိမ်းၵိၼ်ၸမ်ၵၼ် ၸႂ်ႉတိုဝ်းၽဝၸၢတ်ႈပၢၼ်ၸွမ်းၵၼ် တိူဝ်ႉၵၼ် ၵွတ်ႇၵၼ် မၼ်းၸၢင်ႈတိတ်းၸပ်းၵၼ်ၼႆၶႃႈ။ ဢၼ်တီႈၸၢင်ႈႁဵတ်းႁႂ်ႈတိတ်းၸပ်းတႄႉၵေႃႈ ၸိူင်ႉၼင်ႇသီႇတွၼ်ႈ တီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၼႆၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈလီတူၵ်းၸႂ်မိူၼ်ၵၼ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းတိတ်းၸပ်းၼမ်ဝႆႉၼႆၶႃႈဝႃႈၼႆ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။